ပၢင်ၽိုၵ်းသွၼ်ပိုၼ်ႉထၢၼ် ၵၢၼ်ပၢႆးမၢၵ်ႈမီး Basic Training Course မိူဝ်ႈဝႃးၼႆႉ မီးတႆးမွၼ်းသတႃး ၽူႈဢၼ်မၢၵ်ႈမီး ၼႂ်းၵၢၼ်ၵႃႉၶၢႆမိူင်းထႆးပွတ်းၼိူဝ် ယွတ်ႈၶၢႆဢၢၼ်ႇႁူဝ်လၢၼ်ႉငိုၼ်းထႆး မႃးမႅင်ႇပၼ်တၢင်းႁူႉ လၢႆးႁဵတ်းၵၢၼ်ပၢႆးမၢၵ်ႈမီး ဢွင်ႈတီႈ ဢေႇၵျႅၼ်ႇသီႇ ၶဵင်ႇမႆႇၶႃႈ။ ၼႂ်းၽႃႇသႃႇၵၢၼ်ႁဵၼ်းၵၢၼ်သွၼ်ပွၵ်ႈၵမ်းၼႆႉ မႃးမႅင်ႇပၼ်သီႇမဵဝ်းၶႃႈ။ ၼိုင်ႈ ႁဵၼ်းႁူႉတီႈၵႂႃႇတီႈမႃးၶွင်ၵုမ်ႇၼီႇ လႄႈ လွင်ႈမၼ်ႈၶူင်းၶွင်ၵုမ်ႇၼီႇ။ သွင် ႁဵၼ်းႁူႉလွင်ႈၶူဝ်းၵုၼ်ႇ လၢႆးၵၢၼ်ၵိၼ်ၸႂ်ႉ လႄႈ လၢႆးၵၢၼ်ၵႃႉၶၢႆၶႃႈ။ သၢမ် ႁဵၼ်းႁူႉလွင်ႈၽႅၼ်သၢင်ႈလၢႆးလႆႈငိုၼ်း ၵၢၼ်ၵႃႉၶၢႆၸိူင်ႉႁိုဝ် တေလႆႈငိုၼ်းၸိူင်ႉႁိုဝ် ၼႂ်းၶၢဝ်းတၢင်း 3 လိူၼ်ထိုင် 4 လိူၼ် တေလႆႈႁဵတ်းၸိူင်ႉႁိုဝ် ႁႂ်ႈလႆႈငိုၼ်းလၵ်းမိုၼ်ႇ ၸဵမ်ၸိူဝ်းၼႆႉၶႃႈ။ သီႇ လွၵ်းလၢႆးဢုပ်ႇဢူဝ်း လႄႈ လၢႆးဝၢင်းၽႅၼ်ၼႃႈၵၢၼ်တၢင်းငၢၼ်း ၸိူဝ်းၼႆႉၶႃႈ။ ၽူႈဢၼ်မီးတိုဝ်ႉတၢင်းလႆႈၶိုၼ်ႈႁွင်ႈႁဵၼ်း လွၵ်းလၢႆးႁဵတ်းၵၢၼ်ပိုၼ်ႉထၢၼ်ၼႆႉ တေလႆႈဢွၵ်ႇၶၢဝ်းတၢင်းၵႂႃႇလဵပ်ႈႁဵၼ်းတီႈၵုမ်ႇၼီႇယႂ်ႇမႃးၵွၼ်ႇ ၸင်ႇတေၵိုင်ႇတၢၼ်ႇ တႃႇတေလႆႈႁဵၼ်းႁွင်ႈႁဵၼ်းဢၼ်ၼႆႉၶႃႈ။ ၵမ်းလိုၼ်းသုတ်း ၶႃႈယွၼ်းၽၢၵ်ႇဝႆႉၵူႈၵေႃႉ ၽူႈၶဝ်ႈႁူမ်ႈၶူင်းၵၢၼ်ပိၼ်ႇၸၢတ်ႈပၢၼ် ၼႂ်းၵုမ်ႇၼီႇသူးလႅၼ်းၼႆႉၶႃႈ။ ၵၢၼ်ႁဵၼ်းႁူႉလမ်ႇလွင်ႈသေတႃႉ ႁဵၼ်းႁူႉယဝ်ႉ ဢဝ်တၢင်းႁူႉၼၼ်ႉ ဢဝ်လူင်းမိုဝ်းႁဵတ်းၼႆႉ တိူဝ်းလမ်ႇလွင်ႈၵႂႃႇၼႆၶႃႈ။